ဢၼ်ၼႆႉၶၢမ် ၶၢမ်လွင်ႈၽၵ်းဢိတ်း။ လွင်ႈၽၵ်းၼႆႉ မၼ်းၵိၼ်လႄႈ။ ဢေႃႈ ႁဵတ်းၼႆၼႃႇ။ မၼ်းၽၢတ်ႇဢႃႈ။ ဢၼ်ၼႆႉၶိူင်ႈမီးယၢင်ႇမၢင်ႇၼႆႉ မီးယၢင်ႇၽွင်ႈၼႆႉ။ ၽၵ်းမီႇ ၽၵ်းၵီႈ မီးၽၵ်းၵီႈ မီးႁွမ် မီးတူၼ်ႈႁွမ် မီးလႄႈ။ မၢၵ်ႇၶိူဝ်သူမ်ႈၼႆႉ မီးလႄႈ။ ဢဝ်မႃးၵၢတ်ႇမၢၵ်ႈလႄႈ။ ႁႃး။ ဢဝ်ၼႆႉၵၢတ်ႇမၢၵ်ႈလႄႈ။ ၵႆႉမႃးၵၢတ်ႇမႃးၵႅင် ၵၢတ်ႇမႃးၵႅင်။ သဵင်လူတ်ႉၽႂ်။ ဝႃႈ လႃႈ လႃႈ လႃႈ။ သူၼ် ၼႆႉ မႃႇလၵေႃႇ ပဵၼ်သူမ်ႈတမ်။ ဢဝ်ၶဝ်ႈမႃးထႅင်ႈ မၼ်းတေၶဝ်ႈဝႃႈတေႃႈ။ လူဝ်ႇ ဢၼ်ၼၼ်ႉ မိူဝ်ႈၵႆႈ ဢဝ်မိုဝ်းၵၢတ်ႇၵႆႈဝႆႉ ဝုတ်ႉဝုတ်ႉၼႆၼၼ်ႉ။ မၼ်းတိုၼ်ႇလဝ်ႈယဝ်ႉတႄႉ။ ဢွင်ႇၵႃႈလႂ် ပႆယင်းဢႃႈ။ ႁႃး ၵႃႈႁိုဝ်ဝႃႈ ႁႂ်ႈႁိမ်လူတ်ႉတၢင်းယၢၼ်းၼႆႉၼႆၵႃႈ။ ဢၼ်ၼၼ်ႉၵႂၢမ်းထိုင်လႄႈၼၼ်ႉ။ ဢၼ်ၼၼ်ႉမၼ်းထိုင်လႄႈၼၼ်ႉ ဝႆႉဝုတ်ႉဝုတ်ႉႁေ ဢႅင်ႇ။ ၵဝ်ၸွတ်ႇမိုင်းဢႃႈ ဝႃႈထိုင်လႄႈၼၼ်ႉ ၸႂ်မၼ်းၶွၼ်ႈၼႃႇ မၼ်းၸၢင်ႈပဵၼ်သင်။ ဢဝ်လူင်းၶတ်းႁူဝ်မိုဝ်းၵူၼ်းဢိူဝ်ႈ။ မၼ်းပဵၼ်ႁူဝ်ၼႆႉ မၼ်းၸႂ်ႈ ၼၼ်ႉမႆႈႁူဝ် သေႃးပႃးႁူဝ်ၵွႆၵူၺ်း ဢဝ်ၸႂ်ႈ ပေႃးႁူဝ် ၵႅၼ်ႇလႄႈ ၼိုၵ်းတူၺ်းၵွၼ်ႇ ၶွၼ်ႈၼႆႉ ၼိုၵ်းဢဝ်ၵႂႃႇ။